မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ထူၼ်ႈ 1 2021 ၶႃႈ၊ ပီတႆး 2115 ၼီႈ။ ၶမ်ႈၶိုၼ်းၼႆႉ ဝၼ်းသဝ်ၼႆႉၼေႃႈ မႃးႁူပ်ႉၺႃးၵၼ်တင်းၶႃႈ ၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးယူႇ သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ထူၼ်ႈ 1 2021 ၶႃႈ၊ ၶၢဝ်းယၢမ်း 9 မူင်း 10 မိၼိတ်ႉ သိုၵ်းမၢၼ်ႈတူင်ႉၼိုင် ၼႂ်းထုင်ႉယိူင်း ဢိူင်ႇႁၢင်ႈၼၢႆး ဢိူင်ႇႁၢႆးၼၢင်း ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉသွင် သိုၵ်းဝၢၼ်ႈႁႆး ပေႃႉထုပ်ႉၵူၼ်းသိုၵ်းၶဝ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးထႅင်ႈယဝ်ႉၶႃႈ ၵၢၼ်ပေႃႉထုပ်ႉတီၵၼ်။ ႁူဝ်ၶေႃႈၶၢဝ်ႇထီႉသၢမ် ၵဵဝ်ႇၵပ်းလူၺ်ႈလွင်ႈ ၵူႈမိူင်းမိူင်း ပၼ်ၾၢင်ႉ တပ်ႉသိုၵ်းမၢၼ်ႈဝႃႈ ယႃႇလိူၵ်ႈသဵၼ်ႈတၢင်းသိမ်းဢႃႇၼႃႇ ၼႆယဝ်ႉ။ ဢေႃႈၶႃႈ ၵေႃႈ သင်ဝႃႈ ပီႈၼွင်ႉၶႃႈ မႃးတူၺ်းၶျွင်ႈ ယူႇထုပ်ႉ ၶႃႈၸၢႆးၼုမ်ႇၼႆၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈၼႃႈ။ ႁႂ်ႈပီႈၼွင်ႉတႆးၶႃႈ ပေႃးတေၶိုတ်းတၼ်းၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်း ၵေႃႈၶႂ်ႈမႃးတိုၵ်းသူၼ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ ယၢမ်းလဵဝ် ႁဝ်းၶႃႈ ပီႈၼွင်ႉတႆး ၽႅၼ်ႇလိၼ်ယႂ်ႇ ဢမ်ႇဝႃႈယူႇဝႆႉမိူင်းၸိုင်ႈထႆး ဢမ်ႇဝႃႈယူႇဝႆႉမိူင်းသၼ်လွႆ ၸိုင်ႈတႆးၶႃႈ ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆ ႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ်ယဝ်ႉ ဝၼ်းမိူဝ်ႈၼႆႉ ၼႆၶႃႈၼေႃႈ။ ၵွပ်ႈဝႃႈ ပေႃးၶႃႈတေမႃးတူၺ်း ငဝ်းလၢႆးဝၢၼ်ႈမိူင်းယၢမ်းလဵဝ်ၼႆႉ တေလႆႈႁၼ်ဝႃႈ သုၵ်ႉယုင်ႈဢူၼ်ၵဝ်းဝႆႉၵေႃႈ ဝႃႈလႆႈၶႃႈ။ ယၢမ်းလဵဝ် ႁဝ်းၶႃႈ တေလႆႈႁၼ်ဝႃႈ လူင်ပွင်ၸိုင်ႈမၢၼ်ႈလႄႈ တပ်ႉသိုၵ်းမၢၼ်ႈ တႅၵ်ႇၵၼ်ယဝ်ႉၶႃႈ ဝၼ်းမိူဝ်ႈၼႆႉ။ ႁဵတ်းသင်လႆႈဝႃႈၸိူင်ႉၼၼ်ၼႆ ႁဝ်းၶႃႈ တေလႆႈႁၼ် ပီႈၼွင်ႉတႆးၶႃႈ ဢၼ်ယူႇဝႆႉၼႂ်းမိူင်းသၼ်လွႆ ၸိုင်ႈတႆး ယၢမ်းလဵဝ်ၼႆႉ လႆႈဢွၵ်ႇမႃးလၢတ်ႈ လၢႆၵေႃႉလၢႆၵူၼ်း ဝႃႈယၢမ်းလဵဝ် တီႈမိူင်းလူင် မိူင်းမၢၼ်ႈၼၼ်ႉ ဢမ်ႇဝႃႈတေပဵၼ် ယၢင်ႇၵုင်ႇ ၼေႇပျီႇတေႃႇ ၸႃႉၵႂႃႇၸိူဝ်းၼႆႉၶႃႈ ၽူႈဢၼ်တီႈပၼ်ႁႅင်း တပ်ႉသိုၵ်းမၢၼ်ႈ ႁိုဝ်ဝႃႈ ပႃႇတီႇတူဝ်တႅၼ်း တပ်ႉသိုၵ်းမၢၼ်ႈ USDP ပႃႇတီႇသၢင်ႇသီႇ ဢဝ်ႁႅင်းၵူၼ်း မွၵ်ႈ 40-50 ၵေႃႉ 50-60 ၵေႃႉ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းၶႃႈ။ သၢၼ်ၶတ်းလွင်ႈသင်ၼႆ သၢၼ်ၶတ်းလွင်ႈဝႃႈ ဢမ်ႇယွမ်းႁပ်ႉၽွၼ်းၵၢၼ်လိူၵ်ႈတင်ႈၶႃႈ။ ၽွၼ်းၵၢၼ်လိူၵ်ႈတင်ႈ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 11 ပူၼ်ႉမႃးၼၼ်ႉ ယွၼ်ႉဝႃႈ ပႃႇတီႇၼၢႆးယွမ် ဢွင်ႇသၢၼ်းသုၵျီႇ ပႃႇတီႇၼူၵ်ႉယုင်း လႆႈဢွင်ႇပေႉပၢင်လိူၵ်ႈတင်ႈထႅင်ႈပွၵ်ႈၵမ်းသွင်ၶႃႈ။ ႁဵတ်းႁႂ်ႈပႃႇတီႇ ဢၼ်ပဵၼ်တူဝ်တႅၼ်းတပ်ႉသိုၵ်းမၢၼ်ႈ USDP လႆႈတူၵ်းသုမ်းၵႂႃႇထႅင်ႈပဵၼ်ပွၵ်ႈၵမ်းသွင်ၼႆၼႃႇ။ ၼႆႉၵေႃႈ ၶဝ်ဢမ်ႇယွမ်းႁပ်ႉတႃႇလႃႈ။ ၵွပ်ႈၼၼ် ႁဝ်းၶႃႈတေလႆႈႁၼ်ဝႃႈ မီးလွင်ႈသုၵ်ႉယုင်ႈဢူၼ်ၵဝ်း ၼႂ်းမိူင်းမၢၼ်ႈယဝ်ႉ ဝၼ်းမိူဝ်ႈၼႆႉ ၼႆၶႃႈၼေႃႈ။ ၵွပ်ႈၼၼ် ပီႈၼွင်ႉတႆးၶႃႈ လူဝ်ႇလႆႈဢဝ်တိူဝ်ႉတၢင်းၼႆႉသေလႄႈ ပဵၼ်တိူဝ်ႉတၢင်းလီ ႁဝ်းၶႃႈမႃးၽွမ်ႉႁူမ်ႈၵၼ်သေ မႃးႁႃလၢႆး တေႁဵတ်းၸိူင်ႉႁိုဝ်ၶႃႈ ၼင်ႇႁိုဝ်ပေႃးတေလိုပ်ႈလမ်း သိုၵ်းမၢၼ်ႈဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆး ႁဝ်းၶႃႈလႆႈၼႆၼေႃႈ။ ဢေႃႈၶႃႈ တႄႉလွင်ႈၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ယၢမ်းလဵဝ် ဢၼ်ပဵၼ်တပ်ႉသိုၵ်းပီႈၼွင်ႉယၢင်းၶဝ် ပိူၼ်ႈၵေႃႈဢွၵ်ႇမႃးပိုၼ်ၽၢဝ်ႇဝႃႈ ၽွမ်ႉယဝ်ႉတႃႇတေၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်း သင်ဝႃႈသိုၵ်းမၢၼ်ႈ တေသိမ်းဢႃႇၼႃႇ ၼႆၼေႃႈ။ ဢၼ်ၼႆႉ တေလႆႈဝႃႈ ႁတ်းႁၢၼ် ယဝ်ႉၵေႃႈ ႁၢဝ်ႈငၢၼ်ၶႃႈ တပ်ႉသိုၵ်းပီႈၼွင်ႉယၢင်းၶဝ် ၼႆၼေႃႈ။ ဢၼ်ၼႆႉၵေႃႈ ပိူၼ်ႈဢွၵ်ႇမႃး လၢတ်ႈပိုၼ်ၽၢဝ်ႇဝႃႈ ၽွမ်ႉတေၸွႆႈၵူၼ်းမိူင်း သၢၼ်ၶတ်းလွင်ႈလၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈ သင်ဝႃႈသိမ်းဢႃႇၼႃႇၵႂႃႇထႅင်ႈ ၼႆၼေႃႈ။ ဢၼ်ၼႆႉ ဝူၼ်ႉဝႃႈ ပိူၼ်ႈဢမ်ႇယွမ်းႁပ်ႉလႆႈ ၼႆၼေႃႈ။ ၵူၼ်းဝၢၼ်ႈၵူၼ်းမိူင်း တေယွမ်းႁပ်ႉလႆႈယူႇၶႃႈၼႆ ဝူၼ်ႉဝႃႈၵေႃႈ ဢမ်ႇယွမ်းႁပ်ႉလႆႈမိူၼ်ၵၼ်ၶႃႈ။ သင်ဝႃႈသိုၵ်းမၢၼ်ႈ တေသိုပ်ႇသိမ်းဢႃႇၼႃႇၵႂႃႇထႅင်ႈ ၼႆၼေႃႈ။ ဝူၼ်ႉဝႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ တေဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် တင်းၼမ်တင်းလၢႆၶႃႈ။ ဢၼ်ၼႆႉၶႃႈ ႁဝ်းၶႃႈလူဝ်ႇဢဝ်တိူဝ်ႉတၢင်းၼႆႉသေလႄႈ ႁဵတ်းၵူႈလၢႆးလၢႆး ၵူႈပၢႆးပၢႆး ၼင်ႇႁိုဝ်ပေႃးတေလိုပ်ႈလမ်း သိုၵ်းမၢၼ်ႈဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈလႆႈၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၸိူင်ႉၵေႃႈလီၼႆ ပီႈၼွင်ႉတႆးႁဝ်းၶႃႈ ယႃႇပေလိုမ်း ယဝ်ႉၵေႃႈ ယႃႇဝႆႉမဝ်မၢင်ၼႆၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ်ယဝ်ႉၶႃႈ။ ယႃႇပေပႂ်ႉၶၢဝ်းယၢမ်း ၶၢဝ်းယၢမ်းၼၼ်ႉ ဢမ်ႇတွၼ်ႉပႂ်ႉႁဝ်းၶႃႈၼႆၼေႃႈ။ ႁဝ်းၶႃႈမႃးတူၺ်း တေႃႈၼင်ႇ ၶဝ်ပဵၼ်မၢၼ်ႈမိူၼ်ၵၼ် ဢမ်ႇဝႃႈတေပဵၼ်တပ်ႉသိုၵ်းမၢၼ်ႈၵေႃႈလီ လူင်ပွင်ၸိုင်ႈမၢၼ်ႈၵေႃႈယႃႇၶႃႈ ဢၼ်ၼႆႉၶႃႈ ပဵၼ်ၵူၼ်းၸၢဝ်းၶိူဝ်းလဵဝ်ၵၼ် ၶဝ်ၵေႃႈတႅၵ်ႇၵၼ်ယဝ်ႉၶႃႈ ဝၼ်းမိူဝ်ႈၼႆႉ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်တိူဝ်ႉတၢင်းလီ တီႈပီႈၼွင်ႉတႆးႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ်သေလႄႈ ႁႃလၢႆးႁဵတ်းလၢႆးသၢင်ႈ ၼင်ႇႁိုဝ် ပေႃးတေတိုၵ်းလိုပ်ႈၽူႈၶဵၼ် ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈလႆႈ ဢၼ်ၼႆႉၵေႃႈ ယႃႇပေလိုမ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၶႃႈၼေႃႈ။ လွင်ႈတူင်ႉၼိုင်သိုၵ်းမၢၼ်ႈ ဝၼ်းမိူဝ်ႈၼႆႉ ၼႂ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ၸိုင်ႈတႆးပွတ်းႁွင်ႇၶႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ထူၼ်ႈ 1 2021 ၶႃႈ ၶၢဝ်းယၢမ်း 9 မူင်း 10 မိၼိတ်ႉ ၶၢဝ်ႇသိုၵ်းမၢၼ်ႈတူင်ႉၼိုင် ၼႂ်းဢိူင်ႇထုင်ႉယိူင်း ဢိူင်ႇႁၢႆးၼၢင်း သိုၵ်းမၢၼ်ႈဢမ်ႇပႆႇႁူႉမၢႆတပ်ႉ ႁႅင်းသိုၵ်း 60 ၵေႃႉ မီးဝႆႉၽၢႆႇၸၢၼ်းတပ်ႉ ႁိမ်းတပ်ႉဝၢၼ်ႈယိူင်း မိူဝ်ႈၼႆႉ ပႆႇလႅၵ်ႈ ၸုမ်းၼိုင်ႈ ႁႅင်းပႆႇႁူႉမၢႆတပ်ႉ ထတ်းလုၵ်ႉဝဵင်းပၢင်လူင် ပႆတၢင်းၵႂႃႇၵုင်းသႃႇႁၢႆးၼၢင်း ၸၢင်ႈၶိုၼ်ႈ ပၢၼ်းတၢင်ႇၼူၵ်ႉ ၵဵဝ်ႇလဵၼ်း ၵူၼ်းပိုၼ်ႉတီႈလၢတ်ႈတႄႉ ႁႅင်းၶဝ်တေမီးမွၵ်ႈ 100 ပၢႆၼႆယဝ်ႉ။ တီႈသိုၵ်းမၢၼ်ႈတူင်ႉၼိုင်ၼႆႉ ယွၼ်းတၢင်းႁူမ်ႈမိုဝ်းၼႆႉၼေႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၸွႆႈပွင်ႇၶၢဝ်ႇပၼ် တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS/SSA ႁႂ်ႈပေႃးလႆႈၶိုတ်းတၼ်းၶၢဝ်ႇသေလႄႈ ၼင်ႇႁိုဝ်ပေႃးတေပႂ်ႉႁပ်ႉတွၼ်ႈသိုၵ်းမၢၼ်ႈလႆႈၼၼ်ႉ ဢၼ်ၼႆႉၵေႃႈ လမ်ႇလွင်ႈတႄႉတႄႉၶႃႈ။ ဢေႃႈၶႃႈ ႁဝ်းၶႃႈတေလႆႈဝႃႈ သိုၵ်းမၢၼ်ႈပဵၼ်ပၢင်တိုၵ်းၵၼ် တင်းတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ ၼႂ်းၸႄႈဝဵင်းမိူင်းပၼ်ႇ မိူဝ်ႈသွင်သၢမ်ဝၼ်းပူၼ်ႉမႃး ယၢမ်းလဵဝ် သိုၵ်းမၢၼ်ႈ ၽိူမ်ႉထႅမ်ႁႅင်းသိုၵ်း ၶဝ်ႈၵႂႃႇၼႂ်းမိူင်းၸိုင်ႈတႆးပွတ်းႁွင်ႇထႅင်ႈၶႃႈ။ ႁႅင်းသိုၵ်း 60 ၵေႃႉ ထႅင်ႈၸုမ်းၼိုင်ႈသမ်ႉ 100 ၵေႃႉၼႆႉၼေႃႈ။ ႁဝ်းၶႃႈမႃးတူၺ်း သွင်ၸုမ်းၵေႃႈ တေမီးယူႇမွၵ်ႈ 100 ပၢႆၼႆႉ။ ဢၼ်ၼႆႉၵေႃႈ တပ်ႉသိုၵ်းၸိုင်ႈတႆးၶႃႈ ယႃႇဝႆႉမဝ်မၢင်ၼႆႉၼေႃႈ ႁၢင်ႈႁႅၼ်းတူဝ်ဝႆႉ ႁႂ်ႈတူဝ်တၼ်း တႃႇတေပႂ်ႉႁပ်ႉတွၼ်ႈသိုၵ်းမၢၼ်ႈၼၼ်ႉၶႃႈ။ ဢေႃႈၶႃႈ သိုပ်ႇၼႆႉ ႁဝ်းၶႃႈတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ၼႆႉပဵၼ်လွင်ႈ တပ်ႉသိုၵ်းဝၢၼ်ႈႁႆး SSPP ပေႃႉထုပ်ႉၵူၼ်းသိုၵ်းၶဝ် ႁၢဝ်ႈႁႅင်းၼႆႉၼေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 1 2021 ၼၼ်ႉ ၵူၼ်းသိုၵ်းၼႂ်းၸုမ်းဝၢၼ်ႈႁႆး ဢၼ်မႃးၶဝ်ႈႁူမ်ႈၸွမ်းၼႂ်းၸုမ်း RCSS ၼၼ်ႉၼႃႇ ထုၵ်ႇၺႃးၸုမ်းသိုၵ်း SSPP တီႉၺွပ်းသေ ပေႃႉထုပ်ႉႁၢဝ်ႈႁႅင်းလႄႈ ထုပ်ႉၶႃပေႃးလႆႈၸတ်းၵႂႃႇ ဝႃႈၼႆယဝ်ႉ။ ၵေႃႉထုပ်ႉမၼ်းၼၼ်ႉ ပဵၼ်ႁူဝ်သိုၵ်း ၸၢႆးဝီႉၼႆယဝ်ႉ။ မိူဝ်ႈလဵဝ် လႆႈဢဝ်တူဝ်မၼ်း မိူဝ်းယူတ်းယႃဝႆႉတီႈငဝ်ႈငုၼ်းဝၢၼ်ႈႁႆး လႆႈႁူႉၸွမ်းၶၢဝ်ႇငဝ်းလၢႆး မီးၼင်ႇၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းဝၢၼ်ႈႁႆး ပေႃႉထုပ်ႉၵူၼ်းသိုၵ်းၶဝ်ၵေႃႈ ဢမ်ႇဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈႁူၵ်ႉႁၢႆႉၶွင်သိုၵ်းဝၢၼ်ႈႁႆးၵေႃႈ ဝႃႈလႆႈၶႃႈ။ ၵမ်းၵေႃႈ ပေႃႉထုပ်ႉၵူၼ်းမိူင်း ၵမ်းၵေႃႈ ပေႃႉထုပ်ႉပူႇႁဵင် ၵမ်းၵေႃႈ ပေႃႉထုပ်ႉၵူၼ်းသိုၵ်းၶဝ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းဝၢၼ်ႈႁႆး ၶီႈၼဵၵ်းတဵၵ်းတဵင် ပေႃႈမႄႈၵူၼ်းမိူင်း သဵင်ႈၵႃႈ ၶီႈၼဵၵ်းတဵၵ်းတဵင် ပႃးၵူၼ်းသိုၵ်းၶဝ်ထႅင်ႈၶႃႈ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ သိုပ်ႇၼႆႉ ႁဝ်းမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ၵူႈမိူင်းမိူင်းပၼ်ၾၢင်ႉ တပ်ႉသိုၵ်းမၢၼ်ႈဝႃႈ ယႃႇလိူၵ်ႈသဵၼ်ႈတၢင်းသိမ်းဢႃႇၼႃႇ။ ဝၢႆးသေ တပ်ႉသိုၵ်းမၢၼ်ႈ ဢဝ်လူတ်ႉၵႃးၵၢပ်ႇလဵၵ်း ႁေႃႈၶဝ်ႈၵႂႃႇၼႂ်းဝဵင်းလူင်လၢႆလၢႆၸႄႈဝဵင်းၼၼ်ႉၼႃႇ ႁဵတ်းႁႂ်ႈပဵၼ်တီႈၵူၼ်းၼွၵ်ႈမိူင်း ပၵ်းတႃပႂ်ႉတူၺ်းၸွမ်း ဢမ်ႇဢေႇ။ ဢိၵ်ႇတင်းပၼ်ၾၢင်ႉဝႃႈ တပ်ႉသိုၵ်းမၢၼ်ႈ ယႃႇလိူၵ်ႈသဵၼ်ႈတၢင်းသိမ်းဢႃႇၼႃႇၼႆယဝ်ႉ။ မိူဝ်ႈဝႃး ဝၼ်းထီႉ 29 လိူၼ်ထူၼ်ႈ 1 2021 လိူၼ်ၵမ်လွင်ႈ 2 ၶမ်ႈ ပီတႆးၵေႃႈ 2115 ၼီႈ သိုဝ်ႇၶၢဝ်ႇၼွၵ်ႈမိူင်း ဢွၵ်ႇၼႄဝႆႉဝႃႈ ၵဵဝ်ႇလူၺ်ႈလွင်ႈၽွင်းတၢင်ၵူႈမိူင်းမိူင်း တင်းမူတ်း 16 မိူင်း ႁူမ်ႈပႃးတင်း မိူင်းဢမေႇရိၵၢၼ်ႇ လႄႈ ယူးရူပ်ႉ ဢိၵ်ႇတင်း ၸၢတ်ႈၸိုင်ႈလုမ်ႈၾႃႉ UN လႆႈဢွၵ်ႇမႃးသပ်းလႅင်းၸႅင်ႈၶၢဝ်ႇဝႃႈ ပဵၼ်လွင်ႈဢၼ်ၸႂ်ဢမ်ႇလီၸွမ်းမိူင်းႁူမ်ႈတုမ် ယွၼ်ႉတပ်ႉသိုၵ်းမၢၼ်ႈ တေၸၢင်ႈသိမ်းဢႃႇၼႃႇၵေႃႈပဵၼ်လႆႈ ဝၢႆးသေၽၢႆႇပႃႇတီႇၵၢၼ်မိူင်း ဢၼ်ပၼ်ႁႅင်းတပ်ႉသိုၵ်း ဢမ်ႇယွမ်းႁပ်ႉၶႅပ်းၵၢင်ၸႂ်ပၢင်လိူၵ်ႈတင်ႈ ဢၼ်ႁဵတ်းႁႂ်ႈပႃႇတီႇၼူၵ်ႉယုင်း NLD လႆႈတီႈၼင်ႈၼႂ်းသၽႃးၼၼ်ႉ သၽႃးၵူၼ်းမိူင်းဢႃႉ 258 တီႈၼင်ႈ၊ သၽႃးၸိူဝ်ႉၸၢတ်ႈ 138 တီႈၼင်ႈ၊ ဢိၵ်ႇသၽႃးၸႄႈမိူင်းလႄႈတိူင်းဢႃႉ 501 တီႈၼင်ႈ ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈမၼ်းဝႃႈ ဢမ်ႇဝႃႈတေပဵၼ်ၽူႈၼမ်း ၼႂ်းၸုမ်းလူင်ၸၢတ်ႈၸိုင်ႈလုမ်ႈၾႃႉ UN ၵေႃႈလီ ၵေႃႈတုၵ်းယွၼ်းႁႂ်ႈတပ်ႉသိုၵ်းမၢၼ်ႈ ယုမ်ႇယမ်ၼပ်ႉထိုဝ်လႄႈ ယွမ်းႁပ်ႉသဵင်ၵၢင်ၸႂ် ၼႂ်းပၢင်လိူၵ်ႈတင်ႈ ဢၼ်လႆႈၸတ်းႁဵတ်းယဝ်ႉတူဝ်ႈၵႂႃႇ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 11 ၼႆႉၼေႃႈ 2020 ပူၼ်ႉမႃးၼၼ်ႉလႄႈ ႁႂ်ႈငိူင်ႉဝႄႈလွင်ႈႁဵတ်းၶိတ်းႁဵတ်းပၢႆႈ တေႃႇပႃႇတီႇၵၢၼ်မိူင်း ဢၼ်ဢွင်ႇပေႉပၢင်လိူၵ်ႈတင်ႈ တႃႇႁႂ်ႈပိူၼ်ႈႁၼ်လီၸဝ်ႈၵဝ်ႇသေ ဢၢၼ်းၶိုၼ်ႈပဵၼ်ၽူႈၼမ်းၼၼ်ႉ ဝႃႈၼႆ။ ယူႇတီႈၽွင်းတၢင်ဢမေႇရိၵၢၼ်ႇ ဢင်းၵိတ်ႉ ၶႅၼ်ႇၼႃႇတႃႇ ၼႆႉၼေႃႈ ဢေႃႉသထရေးလီးယႃး လႄႈ ယူးရူပ်ႉ လႆႈႁူမ်ႈၵၼ် သပ်းၸႅင်ႈၶၢဝ်ႇ တုၵ်းယွၼ်း ႁႂ်ႈတပ်ႉသိုၵ်းမၢၼ်ႈ ႁဵတ်းၸွမ်းပၵ်းပိူင်ဢုပ်ႉပိူင်ႇ တီႇမူဝ်ႇၶရေႇသီႇလႄႈ တိုၼ်းဢမ်ႇႁၼ်လီၸွမ်း လွင်ႈဢၼ်သိုၵ်းမၢၼ်ႈၶဝ် ၸႂ်ႉယႃႉသဵင်ၵၢင်ၸႂ်ပၢင်လိူၵ်ႈတင်ႈ ဢိၵ်ႇတင်းလွင်ႈဢၼ်သိုၵ်းမၢၼ်ႈ ၶတ်းၶႂၢင်လွင်ႈ ယိုၼ်ႈမွပ်ႈဢႃႇၼႃႇ ၸွမ်းပိူင်တီႇမူဝ်ႇၶရေႇသီႇ မီးၼၼ်ႉၼႆယဝ်ႉ။ ၵဵဝ်ႇလူၺ်ႈလွင်ႈဢၼ်ၵူႈမိူင်းမိူင်း လႆႈပၼ်ၾၢင်ႉတပ်ႉသိုၵ်းမၢၼ်ႈၼႆႉၵေႃႈ လႆႈပဵၼ်ၵႂႃႇဝၢႆးသေ ပႃႇတီႇၵၢၼ်မိူင်း ဢၼ်ပၼ်ႁႅင်းတပ်ႉသိုၵ်း ပႃႇတီႇသၢင်ႇသီႇ USDP တုၵ်းယွၼ်းႁႂ်ႈၶေႃႇမသျိၼ်ႇ ပၢင်လိူၵ်ႈတင်ႈမိူင်းႁူမ်ႈတုမ် ႁႂ်ႈၶိုၼ်းမႄးၼပ်ႉ ၶႅပ်းၵၢင်ၸႂ်ပၢင်လိူၵ်ႈတင်ႈမႂ်ႇ ဢိၵ်ႇတင်းႁႂ်ႈလႆႈႁူႉႁၼ်ၸွမ်းလွင်ႈၼပ်ႉ ၶႅပ်းၵၢင်ၸႂ်ပၢင်လိူၵ်ႈတင်ႈၼႆယဝ်ႉ။ ပၢင်လိူၵ်ႈတင်ႈၵူႈလွင်ႈလွင်ႈ မိူင်းႁူမ်ႈတုမ် ယဝ်ႉတူဝ်ႈလီငၢမ်းၵႂႃႇ မီးၶၢဝ်းတၢင်းၸမ် 3 လိူၼ်ယဝ်ႉသေတႃႉ ယူႇတီႈပႃႇတီႇၼူၵ်ႉယုင်း NLD ပႃႇတီႇဢၼ်ဢွင်ႇပေႉပၢင်လိူၵ်ႈတင်ႈ ယင်းပႆႇလႆႈၶွတ်ႇၽွတ်ႈ ၸုမ်းလူင်ပွင်ၸိုင်ႈလႄႈ ဢၼ်တေပိုတ်ႇပၢင်ၵုမ်သၽႃးၸိူဝ်ႉၸၢတ်ႈ ပွၵ်ႈၵမ်းႁႅၵ်ႈ ၼႂ်းဝၼ်းထီႉ 2 လိူၼ်ထူၼ်ႈ 2 2021 လိူၼ်ၼႃႈၼႆႉ ၼႆယဝ်ႉ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 1 2021 ပူၼ်ႉမႃးၼၼ်ႉ ၽၢႆႇပိုၼ်ၽၢဝ်ႇတပ်ႉသိုၵ်းမၢၼ်ႈလၢတ်ႈဝႃႈ သင်လူင်ပွင်ၸိုင်ႈ NLD ဢမ်ႇၵႄႈလိတ်ႈပၼ်ႁႃ သၢႆမၢႆၶႅပ်းၵၢင်ၸႂ် 8 လၢၼ်ႉပၢႆၼၼ်ႉ ပေႃးၼႆၸိုင် ယူႇတီႈတပ်ႉသိုၵ်းမၢၼ်ႈ တေဢမ်ႇသိမ်းဢႃႇၼႃႇ ဢၼ်ဝႃႈၼၼ်ႉ ဢမ်ႇဝႃႈလႆႈၼႆယဝ်ႉ။ ဢေႃႈၶႃႈ ပဵၼ်ၸိူင်ႉၵေႃႈလီၼႆၼေႃႈ ပီႈၼွင်ႉၸဝ်ႈၶိူဝ်းမိူင်းသလွႆး ၸိုင်ႈတႆးၶႃႈ ဢွၼ်ၵၼ်ပႂ်ႉတူၺ်းၶၢဝ်ႇငၢဝ်းယဝ်ႉၵေႃႈ ဢွၼ်ၵၼ်ႁဵၼ်းႁူႉၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၶႃႈ။ ႁဝ်းၶႃႈ ဢမ်ႇလူဝ်ႇလႆႈဝႆႉၼမ်ႉၼၵ်းသင်တႄႉဝႃႈၼႆၼေႃႈ မၼ်းပဵၼ်လွင်ႈသိုၵ်းမၢၼ်ႈလႄႈ လူင်ပွင်ၸိုင်ႈမၢၼ်ႈ တႅၵ်ႇယၢၵ်ႈၵၼ်ၵူၺ်းၼႆၼေႃႈ။ သင်ဝႃႈပီႈၼွင်ႉၸဝ်ႈၶိူဝ်းမိူင်းသလွႆး ၸိုင်ႈတႆးႁဝ်းၶႃႈလႄႈ တပ်ႉသိုၵ်းတႆးႁဝ်းၶႃႈလႄႈ တပ်ႉသိုၵ်းၵူႈၸၢဝ်းၶိူဝ်း ယူႇၼႂ်းမိူင်းသလွႆး ၸိုင်ႈတႆး ၽွမ်ႉႁူမ်ႈၵၼ်ၼႆ မိူင်းတႆးႁဝ်းၶႃႈ တေလႆႈၶိုၼ်းမႃးယူႇၼႆၼေႃႈ။ သင်ဝႃႈႁဝ်းၶႃႈ ၽွမ်ႉႁူမ်ႈၵၼ် သင်ဝႃႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ် ယူႇၽႂ်ယူႇမႂ်း ၸုမ်းၵဝ်ၸုမ်းမႂ်းၼႆၵေႃႈ ဝူၼ်ႉဝႃႈ တႃႇတေႁုပ်ႈသိမ်းဢဝ်ဝၢၼ်ႈမိူင်းတႆးႁဝ်းၶႃႈၼၼ်ႉ ဝူၼ်ႉဝႃႈပဵၼ်ၵႂႃႇယၢပ်ႇၼႆၼေႃႈ။ ပေႃးဝႃႈယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈမီးႁႅင်းၵူၼ်းၵေႃႈတင်းၼမ် ယဝ်ႉၵေႃႈ ဢမ်ႇဝႃႈတေပဵၼ်မၢၵ်ႇမိုဝ်းၸိုၼ်းယၢမ်း ၸႃႉၵႂၢတ်ႇၸိူဝ်းၼႆႉၵေႃႈ ၶိုတ်းၵၢပ်ႈၶိုတ်းပၢၼ်တႄႉတႄႉၶႃႈ။ ၶဝ်မီးၵူႈၸိူဝ်ႉၵူႈလွင်ႈ ၵူႈမဵဝ်းၵေႃႈဝႃႈလႆႈၶႃႈ ဝၼ်းမိူဝ်ႈၼႆႉၼႆၼေႃႈ။ မိူၼ်ၼင်ႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶႃႈ ဢမ်ႇပႆႇမီးသင်ၶႃႈ ဝၼ်းမိူဝ်ႈၼႆႉ မီးမၢၵ်ႇမိုဝ်းၸိုၼ်းယၢမ်းယူႇသေတႃႉ ဢမ်ႇပႆႇမီး ၶိူင်ႈယိပ်းလၢၵ်ႈၼၢၵ်ႈၵွင်ႈၵၢင်ႇ ၸဵမ်မဵဝ်းမိူၼ်သိုၵ်းမၢၼ်ႈလႆႈၼႆၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈလႆႈဢုပ်ႉပိူင်ႇဝၢၼ်ႈမိူင်းမႃး ပီယၢဝ်းၶၢဝ်းႁိုင်ၶႃႈ။ ၵွပ်ႈၼၼ် သိုၵ်းမၢၼ်ႈၼႆႉၵေႃႈ လႆႈႁၢင်ႈႁႅၼ်းတူဝ်ဝႆႉတူဝ်ႈတၼ်းယဝ်ႉၶႃႈ။ သင်ဝႃႈ သိုၵ်းပီႈၼွင်ႉတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း ဢမ်ႇပႆႇၽွမ်ႉႁူမ်ႈၵၼ်လႆႈ ဝၼ်းမိူဝ်ႈၼႆႉၼႆၼေႃႈ ၵေႃႈဝူၼ်ႉဝႃႈ တႃႇတေတိုၵ်းလိုပ်ႈသိုၵ်းမၢၼ်ႈ ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးၼၼ်ႉ ဝူၼ်ႉဝႃႈပဵၼ်ၵႂႃႇလႆႈယၢပ်ႇၶႃႈ ဝၼ်းမိူဝ်ႈၼႆႉ။ ဢေႃႈၶႃႈ ၵေႃႈဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇတေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ သင်ဝႃႈပီႈၼွင်ႉၶႃႈထုၵ်ႇၸႂ်ၶၢဝ်ႇၶႃႈၸၢႆးၼုမ်ႇၼႆႉၵေႃႈ ဢွၼ်ၵၼ်ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ်ၼမ်ၼမ်ၶႃႈ။ ၼင်ႇႁိုဝ်ၽူႈသူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ႁဝ်းၶႃႈပေႃးတေလႆႈထွမ်ႇၵၼ်ၵႂႃႇၵူႈဝၢၼ်ႈၵူႈမိူင်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။